ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းတင်းသဵင်ႈၶႃႈၼေႃႈ။ ၵမ်းၼႆႉ ၶႃႈတေမႃးႁဵတ်းၼႄ ၵတ်ႉတႃႇတၢင်းပတ်ႉ တႃႇပီႈၼွင်ႉၶဝ်ၼႃႇ ၸႂ်ႉၸွမ်းၼၼ်ႉၶႃႈၼႃႇ။ ၸႂ်ႉလဵၼ်ႈၸွမ်းၵတ်ႉတၢင်းပတ်ႉၼႆႉ မၼ်းလူဝ်ႇၸႂ်ၵၼ်ၼမ်ၶႃႈၼႃႇ။ ပီႈၼွင်ႉၶဝ် ပေႃးလဵၼ်ႈထီႇၼႆႉ ယႃႇပေၶႂ်ႈပွၵ်ႈၵူႈၶိင်ႇၶႃႈၼေႃႈ။ ပေႃးပွၵ်ႈမႃးၼႆ ႁႂ်ႈမၼ်းမီးၼမ်ႉမျၢတ်ႈမၼ်းၼႆၵေႃႈလႆႈၶႃႈၼႃႇ။ ၶႃႈတေမႃးႁဵတ်းႁႂ်ႈၼႄပၼ်ၶႃႈၼေႃႈ။ ၵတ်ႉတႃႇတၢင်းပတ်ႉၼႆႉ သတ်းတူဝ်မူၺ်ႉပႃႇတီႇႁေ ၶႃႈတေပၼ်၊ ယဝ်ႉၵေႃႈ မႆႉၶူၺ်ႇသထေး ၶႃႈတေပၼ် သီႇၶူၺ်ႇ ၶူၺ်ႇသီႇၶူၺ်ႇၼၼ်ႉၼႃႇၶႃႈၼေႃႈ။ ယဝ်ႉၵေႃႈ မၢႆလဵၵ်ႈသၢမ်ၵွတ်ႉ ၶႃႈတေမႃးပၼ်၊ ယဝ်ႉၵေႃႈ ပႃႇတီႇထႅင်ႈဢၼ်ၼိုင်ႈၶႃႈၼႃႇ။ ပီႈၼွင်ႉၶဝ် ၵႄႈၵၼ်လႄႈ ၶႂ်ႈလဵၼ်ႈတူဝ်လႂ်ၼႆၵေႃႈ လိူၵ်ႈလဵၼ်ႈလမ်းလႆႈၶႃႈၼႃႇ။ မၼ်းတေမီးၼမ်ႉမျၢတ်ႈယူႇၶႃႈၼေႃႈ။ ပေႃးလဵၼ်ႈတၢင်းပတ်ႉၸိူင်ႉၼၼ် ဢေႃႈၶႃႈ ပႂ်ႉတူၺ်းၶႃႈၼႃႇ။ ဢေႃႈၶႃႈ တေမႃးတႅမ်ႈၼႄပၼ် သတ်းတူဝ်မူၺ်ႉပႃႇတီႇၶႃႈၼႃႇ။ သတ်းတူဝ်မူၺ်ႉပႃႇတီႇၼႆႉ တေပဵၼ် 5 ၶႃႈၼႃႇ။ ပတ်ႉၼႆႉၶႃႈၼႃႇ ပီႈၼွင်ႉၶဝ် ၵဵၵ်ႉၸိူင်ႉၼႆၶႃႈ။ ၶႃႈတေလႆႈဝႆႉ 5 ၶႃႈၼေႃႈ။ 5 ပေႃးပီႈၼွင်ႉၶဝ် ၵဵၵ်ႉ 5 ၼႆၵေႃႈ ပေႃးမႃးၵေႃႈ ၼႆႉမႃးႁူဝ်ၶႃႈၼႃႇ။ ဢဝ်ႁူဝ်ၵၼ်ၼမ်လီယူႇၼေႃႈ။ ယဝ်ႉၵေႃႈ ၶႃႈတေတၢင်ႇပၼ် တိၼ်ၵွတ်ႉၶႃႈၼႃႇ။ 50 51 54 58 တိၼ်ၵွတ်ႉၼႆႉ ဢဝ်ၼမ်ဢိတ်းၶႃႈၼႃႇ။ ပေႃးပႃႇတီႇတင်းမူတ်းၼႆႉ လီယူႇၼႃႇ မၼ်းမီးဢၼ်လိုၼ်း။ ယဝ်ႉၵေႃႈ မၢႆၶူၺ်ႇသထေးၶႃႈ မႅၼ်ႈၼႃႇ။ မၢႆၶူၺ်ႇသထေး မၼ်းၵေႃႈ လႆႈၶႃႈလႆႈဝႆႉ။ ပတ်ႉၼႆႉၵေႃႈ မိူၼ်ပတ်ႉပူၼ်ႉၼႆႉၵေႃႈၼႃႇ မၢႆၶူၺ်ႇသထေးၼႆႉ မၼ်းတေဢွၵ်ႇထႅင်ႈၶႃႈၼႃႇ 0358 0358 မိူၼ်ၸိူင်ႉပတ်ႉၼႆႉ ၶႃႈဢမ်ႇၵဵၵ်ႉဢဝ် 3 ၶႃႈၼႃႇ။ ၶႃႈတေမႃးၶူၺ်ႇသၢမ်ႁူၺ်ႇပႅတ်ႈ 058 ၶႃႈ။ 058 ၼႆႉ ၶႅမ်ႉလိူဝ်ၼႃႇ။ ပေႃးဢမ်ႇၵဵၵ်ႉ 3 ဢဝ်ၵေႃႈလႆႈ။ ဢေႃႈၶႃႈ ၵမ်းၶွင်ဢမ်ႇပွင်ႇၸႂ်ၵၼ်ၼေႃႈ။ မၢႆၶူၺ်ႇမၼ်းၼႆႉ သီႇႁူၺ်ႇၼႆႉ မၼ်းတေမီးလၢႆတူဝ်ၼႆႉၶႃႈ တေမႃးလၢတ်ႈၼႄၵၼ်ၼႃႇ။ မၢႆၶူၺ်ႇမၼ်းၼႆႉ တေပဵၼ် 0358 ၼႆႉၶႃႈၼေႃႈ။ တေမီးၵၼ်ၼႆႉၶႃႈ 03 ယဝ်ႉၼိုင်ႈတူဝ် 05 08 မၢႆၶူၺ်ႇဢႃႈ တူၺ်းဝႆႉ တူၺ်းဝႆႉလီၶႃႈၼႃႇ။ မၢင်ၵေႃႉ မၼ်းပႆႇပွင်ႇၵေႃႈမီးၶႃႈ။ ၵမ်းမႃး မႃးထႅင်ႈ 35 38 ယဝ်ႉမႃးထႅင်ႈ 58 ၼႆဝႃႈ မၼ်းလႆႈဢၢၼ်ႇၶႃႈၼႃႇ ၸိူင်ႉၼႆ။ ပေႃးထူဝ်းၶူၺ်ႇၼႆႉ မၼ်းတေမီး 5 6 မၼ်းတေမီး 6 ၼႃႇၼေႃႈ။ ပေႃးပႃးပူၵေႃႈ မၼ်းတေမီး 16 ၵွတ်ႉၶႃႈၼႃႇ။ ပေႃးဢႃႇၸိူင်ႉၼႆၶႃႈၼႃႇ။ ပေႃးဢႃႇသၢမ်ႁူၺ်ႇၸိူင်ႉၼႆၶႃႈ တေမီးလၢႆၵွတ်ႉပႃးတူၺ်းၶႃႈၼႃႇ။ ဢၼ်ၶႅမ်ႉၶႃႈၼႃႇ 05 08 58 ပၢၼ်ၼႆႉတႄႉ 3 ၼႆႉ ၶႃႈတေလုတ်ႈပႅတ်ႈ ၸႃႉဢမ်ႇၶႂ်ႈလုတ်ႈၼႆၵေႃႈ ၸႃႉၵဵၵ်ႉၼႆၵေႃႈ သႂ်ႇပႃးမဵဝ်းၼၼ်ႉၶႃႈၼႃႇ။ ၶႃႈတေဢဝ်သၢမ်ၶူၺ်ႇၼႆႉၶႃႈ ၶႃႈၵဵၵ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေမႃးပၼ်မၢႆလဵၵ်ႈသႅမ်ႇမူၺ်းၶႃႈၼႃႇ။ မၢႆလဵၵ်ႈၶိုၵ်ႉတွၼ်းၼႆႉၶႃႈၼႃႇ။ မၢႆလဵၵ်ႈၶိုၵ်ႉတွၼ်းၼႆႉ ၶႃႈတေပၼ်သၢမ်ၵွတ်ႉဢႃႇၶႃႈၼႃႇ။ 29 20 23 ၶႃႈ ပၼ်သၢမ်ၵွတ်ႉဢၼ်ၼႆႉၶႃႈၼႃႇ။ ၵမ်းၼႆႉ ၶႃႈတေမႃးပၼ်ထႅင်ႈ ပႃႇတီႇတႃႇထိုင်ဢၼ်ၼႆႉၶႃႈၼႃႇ။ ပၼ်ႁႂ်ႈမၼ်းၽုၺ်ႇ 4 ဝၼ်းၼႆႉၶႃႈၼႃႇ။ ဢမ်ႇလႆႈၽုၺ်ႇတင်း 5 ဝၼ်းၼႆၵေႃႈ ပီႈၼွင်ႉၶဝ် တူၺ်းတူၺ်းလဵၼ်ႈၸွမ်းၶႃႈၼႃႇ။ ပေႃးလဵၼ်ႈထီႇၼႆႉ ယႃႇပေၶႂ်ႈပွၵ်ႈၵူႈၶိင်ႇၶႃႈၼႃႇ။ ပေႃးပွၵ်ႈမႃး မၼ်းပေႃးမီးၼမ်ႉမျၢတ်ႈမၼ်းၼႆၵေႃႈလႆႈၶႃႈၼႃႇ။ ဢေႃႈၶႃႈ ပႃႇတီႇၼႆႉ ဢၼ်ၶႃႈၼႃႇ သူၺ်ႇပႃႇတီႇၶႃႈၼႃႇ။ သူၺ်ႇပႃႇတီႇပၼ်ၼႆႉၶႃႈ တေပၼ် 6 ၶႃႈၼႃႇ။ 6 တိၼ်ၵွတ်ႉၼၼ်ႉပဵၼ် 62 65 67 68။ ဢေႃႈၶႃႈ ပၢၼ်ၼႆႉ ပီႈၼွင်ႉ ၽူႈပၼ်ႁႅင်းတင်းသဵင်ႈ ႁႂ်ႈမီးသုၼ်ႇမီးလၢပ်ႈ တိူဝ်ႉထီႉတိူဝ်ႉၶႅၼ်ႇ သေၵမ်းၶႃႈၼေႃႈ။ လီယွၼ်းသူးပၼ်ယူႇၶႃႈ။ ဢေႃႈၶႃႈ ယႃႇလိုမ်းပၼ်ႁႅင်း တိတ်းတၢမ်းဝႆႉ ၶွင်ယူႇထုပ်ႉၶႃႈၼႆႉၶႃႈ။ မီးလွင်ႈသေၼႆႉ ၶႃႈတေမႃးတၢင်ႇၼႄပၼ်ပီႈၼွင်ႉၶဝ် လွင်ႈသွင်တူဝ် သၢမ်တူဝ်ၼႆႉၵေႃႈ ၶႅၼ်းတေႃႈ တိတ်းတၢမ်းပၼ်ႁႅင်းဝႆႉ သပ်ႉသၶရၢႆႉ ပၼ်သေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။